မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းတီႈ 2 လိူၼ်ၼူဝ်ႇဝႅမ်ႇပႃႇ ပီ 2025 ယၢမ်းႁူဝ်ၶမ်ႈ မွၵ်ႈ 4 မူင်းပၢႆၼႆႉ လူတ်ႉၵႃးလမ်းၼိုင်ႈ ပိၼ်ႈၶွမ်ႈတီႈၼိူဝ်လွႆပၢင်ၵႂၢႆး ၼႂ်းၵႄႈသဵၼ်ႈတၢင်းဝဵင်းၵဵင်းတုင် ဝဵင်းတူၼ်ႈတီး ႁဵတ်းႁႂ်ႈၵူၼ်းၶီႇလူတ်ႉမႃးၸွမ်းၼၼ်ႉ မၢတ်ႇၸဵပ်းလူႉတၢႆပႃးၼႆၶႃႈ။ ၼႂ်းလူတ်ႉၵႃးဢၼ်ပိၼ်ႈၶွမ်ႈၼႆႉ ပႃးမႃးၵူၼ်းၵဝ်ႈၵေႃႉ။ ယွၼ်ႉလူတ်ႉပိၼ်ႈၶွမ်ႈၼႆႉသေ ႁဵတ်းႁႂ်ႈၵူၼ်းၶီႇမႃးၸွမ်း လႆႈလူႉတၢႆသွင်ၵေႃႉ မၢတ်ႇၸဵပ်းၸဵတ်းၵေႃႉ။ ၼႂ်းၵူၼ်းမၢတ်ႇၸဵပ်းၼၼ်ႉ ပႃးၵူၼ်းႁေႃႈလူတ်ႉၵႃးၵေႃႉၼိုင်ႈ။ ယၢမ်းလဵဝ် ၵူၼ်းမၢတ်ႇၸဵပ်းၸိူဝ်းၼႆႉ လႆႈသူင်ႇယူတ်းယႃတူဝ်ဝႆႉတီႈႁူင်းယႃလူင်ဝဵင်းၵဵင်းတုင်ယဝ်ႉၼႆၶႃႈ။ ၸုမ်းၸွႆႈထႅမ်တူင်ႇဝူင်းၵူၼ်း တီႈဝဵင်းၵဵင်းတုင် လၢတ်ႈတီႈႁဝ်းၶႃႈဝႃႈ မိူဝ်ႈဝႃးယၢမ်းႁူဝ်ၶမ်ႈၼႆႉ မီးၵူၼ်းသိုပ်ႇၾူၼ်းယွၼ်းတၢင်းၸွႆႈထႅမ် ပဵၼ်ၽေးၵိုင်ႉၵၢင်ႉ လူတ်ႉၵႃးပိၼ်ႈၶွမ်ႈလႄႈလႄႈ ယူႇတီႈၼႂ်းၸုမ်းၸွႆႈထႅမ်သေ လႆႈႁၢင်ႈႁႅၼ်းလူတ်ႉၵႃးသွင်လမ်း လႆႈၵႂႃႇတၢင်ႇဢဝ်ၼႂ်းၵႄႈတၢင်းမႃး။ ယူႇတီႈၸုမ်းၸွႆႈထႅမ်တႄႉ ယွၼ်ႉဢမ်ႇၽႅဝ်ႁွတ်ႈတီႈဢၼ်ပဵၼ်ၽေးၵိုင်ႉၵၢင်ႉၵမ်းသိုဝ်ႈၼႆလႄႈ ဢမ်ႇလႆႈႁူႉလွင်ႈတၢင်းႁူဝ်ယွႆႈၼႆၶႃႈ။ လိူဝ်ၼၼ်ႉ ၸုမ်းၸွႆႈထႅမ်လၢတ်ႈဝႃႈ ဢၼ်လႆႈပဵၼ်ၽေးၵိုင်ႉၵၢင်ႉသေ လူႉတၢႆၵမ်းသိုဝ်ႈၼႆႉ မီးၵေႃႉၼိုင်ႈ၊ ဢၼ်လႆႈလူႉသဵင်ႈတီႈႁူင်းယႃသမ်ႉၵေႃႉၼိုင်ႈၼႆၶႃႈ။ လႆႈႁူႉဝႃႈ ၵူၼ်းမၢတ်ႇၸဵပ်းၸိူဝ်းၼႆႉ ပဵၼ်ၵူၼ်းတၢင်းမိူင်းမၢၼ်ႈ ထုင်ႉပဵင်းၼႆၶႃႈ။ သဵၼ်ႈတၢင်းၼႂ်းၵႄႈမိူင်းပဵင်း ၵဵင်းတုင် ၵႂႃႇတၢင်းဝဵင်းတူၼ်ႈတီးၼႆႉ ပဵၼ်သဵၼ်ႈတၢင်းၶိုၼ်ႈလွႆလူင်းႁူၺ်ႈ သဵၼ်ႈတၢင်းၸၼ် လွႆသုင်လႄႈ ၸူဝ်ႈၶၢဝ်းၼႆႉ ၾူၼ်တူၵ်းတၢင်းမိုၼ်ႇ။ ယွၼ်ႉၼၼ် ႁဵတ်းႁႂ်ႈၸဝ်ႈလူတ်ႉၵႃးၶဝ် ၵႂႃႇယၢပ်ႇမႃးယၢပ်ႇ မၢင်ၸိူဝ်းၵေႃႈ လႆႈပဵၼ်ၽေးၵိုင်ႉၵၢင်ႉၸိူဝ်းၼႆႉၵေႃႈမီး။ လိူဝ်ၼၼ်ႉ တီႈၸွမ်းလွႆသပႄႇသျႄႇၼႆႉ ယွၼ်ႉတၢင်းၸၼ်လႄႈ ၵႆႉမီးၽေးၵိုင်ႉၵၢင်ႉ လူတ်ႉၵႃးပိၼ်ႈ လူတ်ႉၵႃးတူၵ်းႁူၺ်ႈၸိူဝ်းၼႆႉၼႆၶႃႈ။ ယွၼ်ႉၼၼ် ၼင်ႇႁိုဝ်တေလွတ်ႈၽေး မိူဝ်ႈၽွင်းႁေႃႈလူတ်ႉၵႃး ၸွမ်းသဵၼ်ႈတၢင်းၸၼ်လွႆသုင်ၼႆႉ ထုၵ်ႇလီၾၢင်ႉသေႁေႃႈလွႆးလွႆး။ ၵွၼ်ႇႁဝ်းၶႃႈတေဢွၵ်ႇတၢင်းၼၼ်ႉၵေႃႈ ထုၵ်ႇလီၵူတ်ႇထတ်းတူၺ်းလူတ်ႉၵႃးလီလီ ၵူတ်ႇထတ်းတူၺ်းပႃး ပလိၵ်ႈလူတ်ႉၵႃးၸိူဝ်းၼႆႉ ၸင်ႇႁဝ်းၶႃႈတေၸၢင်ႈလွတ်ႈၽေး လွင်ႈလူတ်ႉပိၼ်ႈၶွမ်ႈၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။